သုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်မိူဝ်ႈၵႆႈဢတ်းၵႂႃႇၵမ်းမႃးဝႃႈ ၶိုၼ်းမႃးထွမ်ႇတူၺ်း သဵင်မၼ်းလႆႈယိၼ်း။ ၵမ်းၼႆႉ တေၶိုၼ်းဢတ်းၵမ်းထီႉသွင်ၶႃႈၼေႃႈ။ တူဝ်ၼပ်ႉ 55 တူဝ်ၼပ်ႉ 55 ၼႆႉ ပဵၼ်တူဝ်ၼပ်ႉ လၵ်းလႅမ် မီးပိင်ႇၺႃႇ မီးသတိပိင်ႇၺႃႇ ယဝ်ႉၵေႃႈ မီးပိင်ႇၺႃႇ မီးမဵတ်ႉတႃႇလီၼႆၶႃႈ။ မီးမဵတ်ႉတႃႇလီ။ ၵူၼ်းၸႂ်ႉတူဝ်ၼပ်ႉ 55 ပဵၼ်ၵူၼ်းမီးၸႂ်လီ ၸႂ်ၽႃႇၵၢင်ဝၢင်းၶိုင်ႈ ၸႂ်ၽဵင်ႇပဵင်း ၸႂ်မဵတ်ႉတႃႇတြႃးၽဵင်ႇပဵင်း ၼႆၶႃႈ။ ၵူၼ်းၸႂ်ႉတူဝ်ၼပ်ႉ 55 ပဵၼ်ၵူၼ်းမီးသတိဝီႇရိယလီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးသတိပိင်ႇၺႃႇလီ။ ၵူၼ်းၸႂ်ႉတူဝ်ၼပ်ႉ 5 မီးၵူၼ်း ၽူႈယႂ်ႇၵူၼ်းလူင်ႁၵ်ႉ ၽူႈယႂ်ႇၵူၼ်းလူင်မဵတ်ႉတႃႇ ၽူႈယႂ်ႇၵူၼ်းလူင်ၸွႆႈထႅမ် ၽူႈယႂ်ႇၵူၼ်းလူင်ဢဵတ်းလူ။ လႄႈဝႃႈ ႁဵတ်းၵၢၼ်သင်ၵေႃႈ မီးသတိ ၼႂ်းၵၢၼ်ႁဵတ်းၵၢၼ်မၢၵ်ႈမီးၼႆၵေႃႈ ၵွပ်ႈပိူဝ်ႈဝႃႈ မီးသတိလီ မီးပၵ်းပိူင်လီ မီးၸီးၵၢၼ်းလီ မီးလွင်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးၽၢႆႇပၢႆးမၢၵ်ႈမီးၵေႃႈလီ ၽၢႆႇထၢတ်ႈၸႂ်ၵေႃႈလီ ပဵၼ်ၵူၼ်းၸႂ်လီ ၸႂ်လီၸႂ်ငၢမ်းၶႃႈ ပဵၼ်ၵူၼ်းၸႂ်လီ။ တူဝ် 5 ၼႆႉ ပဵၼ်တူဝ်ဝၼ်းၽတ်းၶႃႈ။ ဝၼ်းၽတ်းၼႆႉ ပဵၼ်ဝၼ်းၶူးၶႃႈၼေႃႈ ပဵၼ်ဝၼ်းၶူး။ ႁႅင်းမၼ်းၸဝ်ႈမီး 19 ၶႃႈၼေႃႈ။ တူဝ်ဝၼ်းၽတ်းၼႆႉ ထၢတ်ႈၵျူဝ်ႇမၼ်းၸဝ်ႈမီး 19 ပီ ပဵၼ်ဝၼ်းၶူးၼႆၶႃႈၼႃႇ ဝၼ်းၽတ်းၼႆႉၼႃႇ။ ပေႃးဝႃႈၵူၼ်းၸႂ်ႉတူဝ်ၼပ်ႉ 55 ၼႆၵေႃႈ မိူၼ်ၸိူင်ႉၶူးပိူၼ်ႈၼၼ်ႉၶႃႈၼႃႇ မိူၼ်ၸိူင်ႉၶူးပိူၼ်ႈ။ တူဝ်ၼပ်ႉ 5 ၼႆႉလီၶႃႈ လီၵူႈမဵဝ်း။ ၽၢႆႇၵၢၼ်ငၢၼ်းၵေႃႈလီ ၽၢႆႇသတိပိင်ႇၺႃႇၵေႃႈလီ ၽၢႆႇမဵတ်ႉတႃႇၵေႃႈလီ ၵူၼ်းၸွႆႈထႅမ်ၵေႃႈၼမ်။ ပေႃးၵူၼ်းၸႂ်ႉတူဝ်ၼပ်ႉ 55 ၼႆႉ ၸႂ်ၵေႃႈပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်လီ တၢင်းႁဵတ်းတၢင်းသၢင်ႈၵေႃႈၶႅမ်ႉ မီးသိၼ်မီးထမ်း မီးၵတိသဵတ်ႈၸႃႇလီ။ ၽၢႆႇလွင်ႈတၢင်းႁၵ်ႉၼႆႉၵေႃႈလီၶႃႈ တၢင်းႁၵ်ႉလီ မီးလွင်ႈမီးတၢင်းမၼ်း ႁၵ်ႉၽႂ်ၵေႃႈႁၵ်ႉ ၸွမ်းၼင်ႇလွင်ႈတၢင်းမၼ်း သိုဝ်ႈသိုဝ်ႈယူဝ်းယူဝ်း ႁဵတ်းၸွမ်းတြႃးမၢၼ်ႇမႅၼ်ႈ ဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈၸႂ်ႈ လႄႈ ပဵၼ်ၵူၼ်းဢၼ်မီးၸႂ်ၽဵင်ႇပဵင်း မဵတ်ႉတႃႇတြႃးၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈ ၸႂ်ၽႃႇၵၢင်ဝၢင်းၶိုင်ႈ ဢၼ်မၢၼ်ႈၶဝ်ဝႃႈ မျႃႉတမု ဢၼ်ဝႃႈၼၼ်ႉၼေႃႈ မီးၸႂ်ၽဵင်ႇပဵင်း။ ပေႃးတၢင်းထႆးပိူၼ်ႈဝႃႈ မီးၸႂ်ၶုၼထမ်းၼႆၼေႃႈ ၸႂ်လီ ၸႂ်တြႃး။ ပေႃးႁဝ်းမႃးတူၺ်းၵေႃႈ တူဝ်ၼပ်ႉ 5 ၼႆႉ မၼ်းလီၶႃႈ လီတႄႉတႄႉၶႃႈ တူဝ်ၼပ်ႉ 5 ၼႆႉ။ ၵမ်းၼႆႉ ႁဝ်းၶႃႈတေလၢတ်ႈၼႄလွင်ႈ တႆးၵေႃႉ 5 ပဵၼ်ၽႂ်ၼႆၶႃႈၼေႃႈ။ တႆးၵေႃႉ 5 ၼႆႉ ပေႃးဝႃႈမီးတူဝ် 5 ၼႆ လူဝ်ႇလႆႈပဵၼ် 55 56 54 53 51 ၸိူင်ႉၼႆၶႃႈ။ ပေႃးဝႃႈဝႆႉတၢင်းၼႃႈၼႆၵေႃႈ 15 65 45 95 59 ၸိူင်ႉၼႆၶႃႈ။ ၸိူင်ႉၼႆ ပွင်ႇဝႃႈ ၶဝ်ပဵၼ်တႆးၵေႃႉၵၼ် တႆးၵေႃႉလီၵၼ် တႆးၵေႃႉဢၼ်ပွင်ၵၼ်ယဝ်ႉၵေႃႈလီၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။